မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈ 8 ပီ 2022 ၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၼႆႉၶႃႈၼေႃႈ ၵေႃႈတေမႃးပိုၼ်ၽႄႈၶၢဝ်ႇငၢဝ်းပၼ်ပီႈၼွင်ႉႁဝ်းၶႃႈ လၢႆလၢႆႁူဝ် လၢႆလၢႆတီႈ လၢႆလၢႆတၢင်း ငဝ်းလၢႆးလွင်ႈတၢင်းပိူင်ပဵၼ် ဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼင်ႇၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လၢႆလၢႆတီႈ လၢႆလၢႆတၢင်း လၢႆလၢႆဝၢၼ်ႈ လၢႆလၢႆဝဵင်း ၾူၼ်တူၵ်းၶႃႈ ၾူၼ်တူၵ်းႁၢဝ်ႈႁႅင်း ၾူၼ်တူၵ်းၼမ်တႄႉတႄႉ ဝႃႈၼႆၶႃႈဢေႃႈ။ မႄႈၼမ်ႉၼႆႉ ၼွင်းလူၼ်ႉၾင်ႇယဝ်ႉ မိူၼ်ၸိူင်ႉၼင်ႇ မိူဝ်ႈႁူဝ်ၶမ်ႈၼႆႉၶႃႈၼႃႇ ၼမ်ႉတဵင်းၶႃႈ ပီႈၼွင်ႉႁဝ်း ၼမ်ႉတဵင်းၼႆႉ ၼွင်းလူၼ်ႉၾင်ႇယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ လႆၶဝ်ႈၸွမ်းဝၢၼ်ႈယဝ်ႉၼႆဢေႃႈ။ ၼႆႉၵေႃႈ ၶႂ်ႈယွၼ်းၾၢၵ်ႇၾၢင်ႉထိုင် ပီႈပီႈၼွင်ႉၼွင်ႉႁဝ်း ဢၼ်ယူႇဝႆႉတီႈ ၸွမ်းၾင်ႇၼမ်ႉၶႃႈၼေႃႈ ၾင်ႇၼမ်ႉ ၾင်ႇၼွင် ၼမ်ႉႁွင်ႈ ၼမ်ႉၵႄႈ ၸိူဝ်းၼႆႉၵေႃႈ ၾၢင်ႉသတိၵၼ်ၼႆၶႃႈ။ မိူၼ်ၸိူင်ႉၼင်ႇ ၶမ်ႈၶိုၼ်းၼႆႉ မိူဝ်ႈလဵဝ်ၼႆႉၼႃႇ မိူဝ်ႈလဵဝ်ၼႆႉၼႆႉ မၢင်တီႈတီႈၼႆႉ ၾူၼ်တိုၵ်ႉတူၵ်းတိၵ်းတိၵ်းဢႃႈ ပီႈၼွင်ႉႁဝ်း ၾူၼ်တိုၵ်ႉတူၵ်းယူႇတိၵ်းတိၵ်းႁေလႄႈ မၢင်ၵေႃႉၵေႃႈဝႃႈ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၽူႈမီးၼမ်ႉၸႂ်ၶဝ်ၵေႃႈ မႃးၾၢင်ႉၶႃႈၼေႃႈ ၵူၼ်းတီႈယူႇႁိမ်းၾင်ႇၼမ်ႉၼႆႉၼႆ ပေႃးတေၼွၼ်းၵေႃႈ ၾၢင်ႉဢိတ်းၼိုင်ႈၼႃႇၼေႃႈ ယႃႇပေၼွၼ်းလူၵ်ႈႁႅင်းၼႃႇၼႆ ၵမ်းမႃးၵၢင်ၶိုၼ်းလိုၵ်ႉလိုၵ်ႉ ၵူၼ်ၼမ်ႉလူင်ၼႆႉ လုပ်ႇၼွၵ်ႈမႃး ႁဵတ်းၸိူင်ႉၼႆ ပီႈၼွင်ႉႁဝ်း ၼမ်ႉၼႆႉမၼ်းထူမ်ႈႁႅင်းၼႃႇၶႃႈ မိူဝ်ႈၼႆႉၼႆႉၶႃႈ ၵူႈတီႈၵူႈတၢင်းဢႃႈ တီႈၼႂ်းမိူင်းတႆးႁဝ်းၶႃႈ လၢႆလၢႆဝဵင်း ပေႃးယဝ်ႉၵေႃႈ တီႈမိူင်းထႆးၶႃႈၼႃႇ ၵဵင်းႁၢႆး ၵဵင်းမႆႇ ၽယဝ်း ၼၢၼ်ႈ ၽႄႈၼႆႉ ဢူဝ်ႈ ၼမ်ႉထူမ်ႈႁႅင်းပေႉၸႂ် ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ မႆႈၸႂ်ထိုင်ပီႈၼွင်ႉၶႃႈသေ ယွၼ်းတူင်ႉတၵ်ႉၸိူင်ႉၼင်ႇၼႆၶႃႈၼေႃႈ။ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းဢႃႈ ႁဝ်းတေမႃးတူၺ်းငဝ်းလၢႆးလွင်ႈၼမ်ႉမၼ်းၶႃႈ။ လွင်ႈၼမ်ႉမၼ်းၼႆႉၵေႃႈ ဢူဝ်ႈ လၢၵ်ႇလၢႆးဝႆႉၶႃႈၼႆႉ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ တီႈၼႂ်းမိူင်းတႆး မိူင်းႁူမ်ႈတုမ်ႁဝ်းၶႃႈ မိူင်းႁူမ်ႈတုမ်လၢႆလၢႆတီႈ ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶႃႈ ၵေႃႈၶႂ်ႈမီးလွင်ႈတၢင်းယၢပ်ႇၽိုတ်ႇ ၵဵဝ်ႇၵပ်းလူၺ်ႈလွင်ႈၼမ်ႉမၼ်းမႃးယဝ်ႉၼႆၶႃႈဢေႃႈ။ ၵေႃႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ လၢႆလၢႆတီႈၼႆႉၵေႃႈ ဢွၼ်ၵၼ်ၵႂႃႇတေႃႇထႅဝ် ဢၼ်ၵႃးၸိူဝ်းၼႆႉ သမ်ႉပေႃးတဵမ်ၵႂႃႇသဵင်ႈမူတ်းႁဵတ်းၼႆၼႆႉၼႃႇ ၵႂႃႇပႂ်ႉတိူမ်းၼမ်ႉမၼ်း ၵႂႃႇပႂ်ႉသႂ်ႇၼမ်ႉမၼ်း ထႅမ်ၼမ်ႉမၼ်းႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ၶၼ်ၼမ်ႉမၼ်းၼႆႉ ၵိုင်ႉၵၢင်ႉၶိုၼ်ႈၼႆၶႃႈၼႆႉၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢၼ်ၶႅပ်းႁၢင်ႈတီႈပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ မိူဝ်ႈၼႆႉၵမ်းလဵဝ် ဝၼ်းထီႉ 12 လိူၼ်ထူၼ်ႈ 8 ပီ 2022 လိူၼ်ၵဝ်ႈလွင်ႈ 1 ၶမ်ႈ ပီတႆးၸွႆႈ 116 ၼီႈ ယၢမ်းၵၢင်ၼႂ်ၶႃႈၼေႃႈ။ ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈ ဢွၼ်ၵၼ်ၶဝ်ႈထႅဝ်သေ သိုဝ်ႉၼမ်ႉမၼ်းၸၢၵ်ႈၸွမ်းလၢၼ်ႉ တီႈဝဵင်းလႃႈသဵဝ်ႈ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇၼႆၶႃႈ။ လိူဝ်သေတီႈလႃႈသဵဝ်ႈယဝ်ႉ ၵူၺ်းဢမ်ႇၵႃးၶႃႈၼေႃႈ တၢင်ႇတီႈတၢင်ႇတၢင်းၵေႃႈ ပဵၼ်မိူၼ်ၼႆၶႃႈ။ တီႈတၢင်းၸႄႈၼႃး မိတ်ႉၸီးၼႃး ၸႄႈမိူင်းၶၢင်ၵေႃႈ ပဵၼ်ဝႆႉၼင်ႇၼႆၼႆၶႃႈ။ တီႈလႂ်ပဵၼ်ၽွင်ႈၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ငဝ်းလၢႆးမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉႁိုဝ်လႃႇၼႆ ၶၼ်ၼမ်ႉမၼ်းထၢတ်ႈၼႆႉၼႃႇ ၶိုၼ်ႈထိုင် 2245 ပျႃးၼႆၶႃႈ။ မိူဝ်ႈၼႆႉၶႃႈ ဝၼ်းထီႉ 12 လိူၼ်ထူၼ်ႈ 8 ပီ 2022 လိူၼ်ၵဝ်ႈလွင်ႈ 1 ၶမ်ႈ ပီတႆးၸွႆႈ 116 ၼီႈ ၶၼ်ၼမ်ႉမၼ်းၸၢၵ်ႈ တီႈမိူင်းႁူမ်ႈတုမ် ထၢတ်ႈ 4 ဢွၵ်ႉတဵင်းၼႃႇ 92 1 လိတ်ႉတိူဝ်ႇၼႆၶႃႈၼႃႇ ပီႈၼွင်ႉၶႃႈ 1 လိတ်ႉတိူဝ်ႇၼႆႉ ၶိုၼ်ႈထိုင် 2245 ပျႃးၼႆၶႃႈဢေႃႈ။ ၸွမ်းၼင်ႇသဵၼ်ႈသၢႆမၢႆ ဢၼ်ၸုမ်းၾၢႆႇတေႃႉတၢင်ႇၵႃႉၶၢႆၼမ်ႉမၼ်းၸၢၵ်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼၼ်ႉ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 8 ပီ 2022 ၶၼ်ၼမ်ႉမၼ်းထၢတ်ႈ 4 ဢွၵ်ႉတဵင်း 92 ၼႆၶႃႈၼႃႇ 1 လိတ်ႉတိူဝ်ႇၼႆႉ မီးမွၵ်ႈ 1600 ပျႃးၵူၺ်း 1600 ပျႃးၵူၺ်း မိူဝ်ႈဝၼ်းထီႉ 6 ၼႃႇ။ ဢေႃႈ မိူဝ်ႈဝၼ်းထီႉ 6 ၼၼ်ႉၼႆၶႃႈ မိူဝ်ႈၼႆႉပဵၼ်ဝၼ်းထီႉ 12 ၶႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းမိူဝ်ႈၼႆႉသမ်ႉၼႆ ၶိုၼ်ႈထိုင် 2245 ပျႃး လႄႈ တေလႆႈဝႃႈ ၼႂ်းၶၢဝ်းတၢင်းဝူင်ႈၼိုင်ႈၵူၺ်း ၶၼ်ၼမ်ႉမၼ်းထၢတ်ႈ 4 ၶိုၼ်ႈထိုင် 500 ပျႃးယဝ်ႉၼႆဢေႃႈ။ မိူဝ်ႈၼႆႉၶႃႈ ၶၼ်ၼမ်ႉမၼ်းၸၢၵ်ႈ တီႈဝဵင်းတႃႈၵုင်ႈၶႃႈၼေႃႈ တီႇၸႄႇၼႆႉ တီႇၸႄႇၽရီႇမီႇယမ်ႇၼႆႉၶႃႈၼႃႇ 1 လိတ်ႉတႃႇ 2625 ပျႃး ထၢတ်ႈ 4 ဢွၵ်ႉတဵင်း 92 သမ်ႉ 1 လိတ်ႉၼႆႉ 2245 ပျႃးလႄႈ ဢွၵ်ႉတဵင်း 95 95 သမ်ႉၼႆႉ 2310 ပျႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2022 ၶႃႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈ လၢတ်ႈၵႂႃႇတီႈၼႂ်းပၢင်ၵုမ် ဢၼ်ၸတ်းႁဵတ်းတီႈၼေႇပျီႇတေႃႇၼၼ်ႉဝႃႈ ၼမ်ႉမၼ်းမဵၼ်လႄႈ ၶူဝ်းၶွင်ဢၼ်ႁဵတ်းဢွၵ်ႇတီႈၼမ်ႉမၼ်းမဵၼ်ၼႆႉ လုၵ်ႉတီႈၼွၵ်ႈမိူင်း လႆႈသူင်ႇၶဝ်ႈၼႂ်းမိူင်းႁူမ်ႈတုမ် 1 ပီလႆႈငိုၼ်းတေႃႇလႃႇဢမေႇရိၵၢၼ်ႇ 1.3 ပီႇလီႇယၼ်ႇလႄႈ လူဝ်ႇလႆႈယွမ်းၽွင်ႈယဝ်ႉ ဝႃႈၼႆၶႃႈ။ ဝၢႆးသေၼၼ်ႉၵေႃႈၼႆ ၼႂ်းၶၢဝ်းတၢင်းဝူင်ႈၼိုင်ႈၵူၺ်း ၶၼ်ၼမ်ႉမၼ်းၸၢၵ်ႈ 1 လိတ်ႉတႃႇၼႆႉ ၵိုင်ႉၵၢင်ႉၶိုၼ်ႈမႃး 500 ပျႃးသေ မၢင်ၸႄႈဝဵင်းၶႃႈ ဢမ်ႇမီးတႃႇတေၶၢႆ သမ်ႉပေႃးလႆႈပိၵ်ႉႁၢၼ်ႉဝႆႉ ၸိူဝ်းၼႆႉၼႆၶႃႈဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ ဝၢၼ်ႈမိူင်းဢမ်ႇၼိမ်သဝ်းသေ လွင်ႈႁူမ်ႇလူမ်ႈၵူၼ်းမိူင်းလႄႈ လွင်ႈမၢႆမီႈႁူမ်ႇငမ်းယုပ်ႈယွမ်းမႃး ပၢႆးမၢၵ်ႈမီးတူၵ်း ၵႃႈၶၼ်ၶူဝ်းၵုၼ်ႇၵူႈလွင်ႈလွင်ႈၶိုၼ်ႈႁႅင်းၼေႃႈ ၸူၼ်ၽူႈလၵ်ႉၸၵ်ႉၶူတ်ႇလႄႈ လွင်ႈယႃႈမဝ်းၵမ်ၸိူဝ်းၼႆႉၵေႃႈ လိူင်ႇၼမ်မႃးၵူႈမိူဝ်ႈၵူႈဝၼ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ ပဵၼ်ငဝ်းလၢႆးၼမ်ႉမၼ်းၸၢၵ်ႈ တီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈၼေႃႈ။ ၶႂ်ႈဝႃႈၵူႈတီႈယဝ်ႉၶႃႈယဝ်ႉၼေႃႈ။ ငဝ်းလၢႆးပဵၼ်ဝႆႉႁဵတ်းၼႆ ၼႂ်းပိုၼ်ႉတီႈ တီႈပီႈၼွင်ႉၶႃႈယူႇၶႃႈလူး သမ်ႉပဵၼ်ၸိူင်ႉႁိုဝ် ၼမ်ႉမၼ်းၸၢၵ်ႈ ၸွင်ႇမၼ်းၶိုၼ်ႈၶႃႈ။ ပၼ်တၢင်းႁၼ်ထိုင်မႃးလႆႈ။ ဢၼ်တီႈၶႅပ်းႁၢင်ႈပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်မိူင်းတႆးၶႃႈၼႆႉ တီႈဝဵင်းလႃႈသဵဝ်ႈၶႃႈ။ တီႈဝဵင်းလႃႈသဵဝ်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉႁဝ်းတေမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ လုၵ်ႉတီႈလႃႈသဵဝ်ႈယဝ်ႉ ႁဝ်းၶႃႈမႃးတူၺ်းတီႈဝဵင်းမူႇၸေႊၶႃႈၼေႃႈ။ ၶၢဝ်ႇငၢဝ်းတီႈမူႇၸေႊၼႆႉၵေႃႈ ၽူႈၸၢႆးသွင်ၵေႃႉ ထုၵ်ႇၺႃးယိုဝ်း ပေႃးလႆႈလူႉသဵင်ႈၶႃႈ တီႈဝဵင်းမူႇၸေႊၼႆႉၶႃႈဢေႃႈ။ တီႈဝဵင်းမူႇၸေႊ ၸႄႈတွၼ်ႈမူႇၸေႊ မိူင်းတႆးပွတ်းႁွင်ႇၼၼ်ႉၶႃႈ မီးၽူႈၸၢႆးသွင်ၵေႃႉ ဢမ်ႇလႆႈႁူႉၸိုဝ်ႈသဵင်ၶႃႈၼေႃႈ ထုၵ်ႇၺႃးၸုမ်းယိပ်းၵွင်ႈၵၢင်ႇ ပိုတ်းယိုဝ်းၶႃႈႁႅမ် ဝႃႈၸိူင်ႉၼႆၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ၼႂ်းဝၼ်းထီႉ 12 လိူၼ်ထူၼ်ႈ 8 ပီ 2022 လိူၼ် 9 လွင်ႈ 1 ၶမ်ႈ ပီတႆး သွင် 1016 ၼီႈ ယၢမ်းၵၢင်ၼႂ် မွၵ်ႈ 4 မူင်းၵၢင်ၼႂ် ၸဝ်ႉၸဝ်ႉၶႃႈၼႃႇ ၽူႈၸၢႆးဢႃႇယု 40 ပီၵေႃႉၼိုင်ႈ ထုၵ်ႇၺႃးယိုဝ်းတီႈၼႂ်းသူၼ် ဢၼ်မီးႁိမ်းပႃႇႁဵဝ်ႈ ဝဵင်းမူႇၸေႊသေ ယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉသမ်ႉ ၽူႈၸၢႆးဢႃႇယု 32 ပီ ထႅင်ႈၵေႃႉၼိုင်ႈၶႃႈ ထုၵ်ႇၺႃးဢဝ်ၸိူၵ်ႈမတ်ႉမိုဝ်း ပေႉလင်သေလႄႈ ဢဝ်ၵွင်ႈယိုဝ်း တီႈၼိူဝ်ၵၢင်တၢင်း ႁိမ်းမၢၼ်ႈဝဵင်း ၸႄႈဝဵင်းမူႇၸေႊ မိူၼ်ၵၼ်ၼႆၶႃႈဢေႃႈ။ ၵူၼ်းမိူင်းဝဵင်းမူႇၸေႊၵေႃႉၼိုင်ႈ လၢတ်ႈၼႄဝႃႈ ၸွမ်းၼင်ႇလႆႈႁပ်ႉႁူႉတႄႉ မီးၽူႈၸၢႆးသွင်ၵေႃႉ တႃႇၵေႃႉၼိုင်ႈ ထုၵ်ႇၺႃးဢဝ်ၸိူၵ်ႈမတ်ႉမိုဝ်း ပေႉလင်သေ ဢဝ်ၵွင်ႈယိုဝ်း တီႈႁိမ်းမၢၼ်ႈဝဵင်း ထႅင်ႈၵေႃႉၼိုင်ႈသမ်ႉ ထုၵ်ႇၺႃးယိုဝ်း ၽွင်းမၼ်းၸၢႆးလႅၼ်ႈပၢႆႈၵႂႃႇတီႈသူၼ်ႁိမ်းပႃႇႁဵဝ်ႈ ဝဵင်းမူႇၸေႊၼႆၶႃႈ။ ယွၼ်ႉပိူဝ်ႈသင်လႄႈ ထုၵ်ႇၺႃးယိုဝ်း ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁပ်ႉႁူႉၸွမ်းၼေႃႈ။ ၶၢပ်ႈတူဝ်ၶဝ်သွင်ၵေႃႉတႄႉၵေႃႈ ၸုမ်းပရႁိတ ဝဵင်းမူႇၸေႊ ဢဝ်လူတ်ႉၵႃးၸွႆႈတေႃႉတၢင်ႇ သူင်ႇၵႂႃႇတီႈႁူင်းယႃယဝ်ႉၼႆဢေႃႈ။ ဝဵင်းမူႇၸေႊၼႆႉၶႃႈၼေႃႈ ပဵၼ်ဝဵင်းဢၼ်တိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇၶႃႈ။ ၵေႃႈတေလႆႈဝႃႈ ပဵၼ်ဝဵင်းတီႈဢၼ်မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃးၼမ်လႄႈ ၵႆႉၵႆႉလႆႈႁၼ်မီးလွင်ႈပိုတ်းယိုဝ်းၵၼ် မၢၵ်ႇတႅၵ်ႇဝႃႈ ၸူၼ်ၵၼ်ဝႃႈ ၸိူဝ်းၼႆႉ ဝႃႈၼင်ႇၼႆဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၼမ်ႉဢိတ်းၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ ၼမ်ႉႁႅင်းၵႃႈၶႃႈၼေႃႈ ပီၼႆႉ ပီ 2022 ၼႆႉ ၾူၼ်ၵေႃႈတူၵ်းၶႃႈၼေႃႈ ဢူဝ်ႈ တူၵ်းတင်းဝၼ်းတင်းၶိုၼ်း ၾူၼ်တူၵ်းႁႅင်း ၼမ်ႉထူမ်ႈလၢႆလၢႆပိုၼ်ႉတီႈ ၼႂ်းဝဵင်းတႃႈၶီႈလဵၵ်းၼႆၶႃႈဢေႃႈ။ ၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉထူမ်ႈလၢႆလၢႆပိုၼ်ႉတီႈ ၼႂ်းဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၶႃႈ။ တႄႇဢဝ်မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2022 ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႅင်းဢမ်ႇထၢတ်ႇလႄႈ ထိုင်မႃးၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၼႂ် ႁဵတ်းႁႂ်ႈၼမ်ႉလူၵ်ႈထူမ်ႈၸွမ်းသဵၼ်ႈတၢင်းသၢႆတၢင်းလႄႈ ႁိူၼ်းယေးၵူၼ်းမိူင်း ၸိူဝ်းဢၼ်ယူႇသဝ်းပိုၼ်ႉတီႈ လိၼ်တႅမ်ႇ မိူၼ်ၸိူင်ႉၼင်ႇ ပွၵ်ႉပုင်းထူၼ် ပွၵ်ႉတႃႈလေႃႉ ပွၵ်ႉမၢၵ်ႇၵႃႇႁူဝ်ၶမ်း ပွၵ်ႉသၼ်သၢႆးၵႃႉ ပွၵ်ႉသၼ်သၢႆးၶႃႈလႄႈ ပွၵ်ႉမႄႈၶွင်လႄႈ ၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2022 ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႅင်းၶႃႈၼေႃႈ ၼမ်ႉသၢႆၶိုၼ်ႈသေ လႆၼွင်းထူမ်ႈလူၵ်ႈ ၸွမ်းပွၵ်ႉ ၸွမ်းသဵၼ်ႈတၢင်းသၢႆတၢင်း ၵၢင်ဝဵင်းတႃႈၶီႈလဵၵ်းလႄႈ ႁဵတ်းႁႂ်ႈၶူဝ်းၶွင်ႁိူၼ်းယေးၵူၼ်းမိူင်း မီးလွင်ႈလူႉသုမ်းယူႇၵမ်ႈၽွင်ႈ။ လိူဝ်သေၼၼ်ႉၶႃႈၼေႃႈ လူတ်ႉၵႃးလမ်းၼိုင်ႈ လွင်ႈၸွမ်းၼမ်ႉသေ မီးၵူၼ်းလူႉသဵင်ႈၼိုင်ႈၵေႃႉၼႆဢေႃႈ။ ယွၼ်ႉပိူဝ်ႈၾူၼ်တူၵ်းႁႅင်း ၼမ်ႉသၢႆၶိုၼ်ႈႁႅင်းလႄႈ ႁွင်ႈၵၢၼ်ၾႆးၾႃႉရႃႇသီႇ ၶွင်ႇသီႇသိုၵ်းမၢၼ်ႈၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉဝႃႈ ၵူၼ်းမိူင်းဢၼ်ယူႇသဝ်းႁိမ်းၾင်ႇၼမ်ႉသၢႆလႄႈ ၸွမ်းပိုၼ်ႉတီႈတႅမ်ႇဝဵင်းတႃႈၶီႈလဵၵ်းၼၼ်ႉ ႁႂ်ႈဢွၼ်ၵၼ်ၾၢင်ႉသတိသေ ယူႇသဝ်းၵႂႃႇ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၼမ်ႉထူမ်ႈၼႆၶႃႈ။ မိူဝ်ႈၼႆႉၼႆႉ ဢူဝ်ႈ ၼမ်ႉႁႅင်းၼႃႇၶႃႈၼေႃႈ ပီႈၼွင်ႉႁဝ်း လၢႆတီႈလၢႆတၢင်း ႁဝ်းၶႃႈတေမႃးတူၺ်းထႅင်ႈၶႃႈၼေႃႈ တီႈၼႂ်းမိူင်းတႆးသေဢမ်ႇဝႃႈ မိူင်းထႆးသေဢမ်ႇဝႃႈၼႆ ထူမ်ႈၼႃႇ ထူမ်ႈႁႅင်းၼႃႇၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈ ၶၢဝ်းသႂ်ႇမႃးႁွမ် ယင်းပႆႇယၢမ်ႈႁၼ်ၼမ်ႉထူမ်ႈႁႅင်းမိူၼ်ၼႆၼႆႉၼႆၼေႃႈ။ မိူဝ်ႈၼႆႉၶႃႈ ပီႈၼွင်ႉၶႃႈ ဝၼ်းထီႉ 12 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၼႂ် ၼမ်ႉႁူၺ်ႈၼမ်ႉလွႆ လႆလုပ်ႇထူမ်ႈႁိူၼ်းယေးၵူၼ်းဝၢၼ်ႈႁၢဝ်ႈႁႅင်း တႄႇဢဝ် မႄႈၵႅၼ်ႇ မိူင်းႁၢင် ၼႃးၵွင်းမူး ဝၢၼ်ႈလူင် ၼႃးၶႃး ပုင်ႇပႃႇၶႅမ် ႁူၺ်ႈဢေႃႈ မိူင်းႁၢင် မိူင်းၸွတ်ႇ ဢိၵ်ႇထႅင်ႈလၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း ယွၼ်ႉပိူဝ်ႈၾူၼ်တူၵ်းထပ်းၵၼ်ႁၢဝ်ႈႁႅင်း လၢႆလၢႆဝၼ်းၼႆၶႃႈဢေႃႈ။ ၵူၼ်းမိူင်းတူၼ်လၢတ်ႈတီႈၽူႈတွႆႇႁွၵ်ႈဝႃႈ ၾူၼ်တူၵ်းႁႅင်းတင်းဝၼ်းတင်းၶိုၼ်းသေ ၼမ်ႉႁူၺ်ႈၼမ်ႉလွႆ လႆလုပ်ႇထူမ်ႈႁဵတ်းၼၼ်ၶႃႈဢေႃႈ။ ၼမ်ႉဢၼ်လုပ်ႇထူမ်ႈမိူဝ်ႈၼႆႉၼႆႉ ပဵၼ်ဢၼ်လၢၵ်ႇလၢႆးဝႆႉ ဢွင်ႈတီႈထူမ်ႈၸိူဝ်းၼၼ်ႉ ပဵၼ်ပိုၼ်ႉတီႈသုင် ၼမ်ႉဢမ်ႇတွၼ်ႉယၢမ်ႈထူမ်ႈႁႅင်းၸိူင်ႉၼႆမႃးသေပွၵ်ႈ မီးၶၢဝ်းတၢင်း 20 ထိုင် 30 ပီၸိူဝ်းၼႆႉယဝ်ႉ ဝႃႈၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ မိူဝ်ႈၶူးဝႃးပေႃႈမႃးတၢင်ႇထီးတီႈမိူင်းတူၼ်ၼႆႉၵေႃႈ ၸဝ်ႈႁဝ်းယင်းတၵ်ႉပၼ်ၾၢင်ႉဝႆႉယူႇၼႆၶႃႈဢေႃႈ။ တီႈမိူင်းတူၼ်ၼႆႉ ၾူၼ်တေယႂ်ႇ ၼမ်ႉတေယႂ်ႇၼႆၶႃႈ။ တီႈမိူင်းႁၢင်မႄႈၵႅၼ်ႇၼၼ်ႉ ယွၼ်ႉမႄႈၼမ်ႉႁၢင်လူၼ်ႉၾင်ႇသေ လုပ်ႇထူမ်ႈဢေႃႈ ဝႃႈၸိူင်ႉၼႆ။ မိူဝ်ႈၼႆႉၵၢင်ၼႂ်ၶႃႈ မိူဝ်ႈၼႆႉၵၢင်ၼႂ်ၵူၺ်းၼင်ႇၵဝ်ႇ တီႈႁူဝ်ၶူဝ်ဢၼ်ၵၢႆႇၸူးၵၼ် ၼႂ်းၵႄႈၼႃးၵွင်းမူးမိူင်းတူၼ် တီႈလွႆဢႃႇလူးၼၼ်ႉၵေႃႈ လိၼ်ယၢတ်ႇလူင်း သဵၼ်ႈတၢင်းၶၢတ်ႇဝႆႉ ၵူၼ်းမိူင်းတူၼ်လၢတ်ႈၼႆၶႃႈ။ ၼႂ်းဝူင်ႈၼႆႉ ၾူၼ်တူၵ်းထပ်းၵၼ်ဢမ်ႇထၢတ်ႇလႄႈ လၢႆလၢႆဝဵင်းဢၼ်ယူႇၵိုၵ်းၸပ်းမႄႈၼမ်ႉ ဢၼ်ယူႇၸမ်မႄႈၼမ်ႉၼၼ်ႉ ၼမ်ႉထူမ်ႈၼမ်ႉယိုင်ႈႁႅင်းၶႃႈ။ တီႈမိူင်းၼၢႆးၵေႃႈ ၼမ်ႉထူမ်ႈတူင်ႈၼႃး လႆႈဝူင်ႈပၢႆယဝ်ႉ ပႆႇလူတ်းယွမ်း တေႃႇထိုင်ဝၼ်းမိူဝ်ႈၼႆႉ မိူၼ်ၼင်ႇတီႈလၢင်းၶိူဝ်း ၼမ်ႉတဵင်းယိုင်ႈသုင်ဝႆႉႁႅင်း။ ပေႃးဝႃႈၾူၼ်သိုပ်ႇတူၵ်းထႅင်ႈတႄႉၵေႃႈ သင်ဝႃႈၾူၼ်သိုပ်ႇတူၵ်းထႅင်ႈဢမ်ႇထၢတ်ႇ ဝၼ်းသွင်ဝၼ်းတႄႉၵေႃႈ ၼမ်ႉၸၢင်ႈၶဝ်ႈထိုင်ၼႂ်းဝဵင်း ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၼႆ မိူဝ်ႈၼႆႉၵၢင်ၼႂ် မႄႈၼမ်ႉသၢႆၼွင်ႁႅင်း လႆလူၼ်ႉၾင်ႇ လုပ်ႇထူမ်ႈၸွမ်းၼႂ်းၵၢတ်ႇတႃႈလေႃႉတင်းၼမ် ပယွၵ်ႈၵေႃႈ ၸွမ်းပိုၼ်ႉတီႈ ၼႂ်းပွၵ်ႉယွမ်ႇၵၢင်ဝဵင်းတႃႈၶီႈလဵၵ်း လၢႆလၢႆပိုၼ်ႉတီႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶႃႈ။ ဢေႃႈၶႃႈ ဢၼ်မိူဝ်ႈၵႆႈ တီႈႁဝ်းလဝ်ႈထွမ်ႇၵႂႃႇဝႃႈ တီႈလၢင်းၶိူဝ်းၶႃႈၼႃႇ ဢၼ်ၶၢဝ်ႇဢၼ်ၼႆႉ ဢွၵ်ႇမႃးမိူဝ်ႈၵၢင်ၼႂ်ၸဝ်ႉၶႃႈၼေႃႈ။ တီႈလၢင်းၶိူဝ်း ၸဝ်ႉတႄႉတႄႉၵေႃႈ ဢမ်ႇၸႂ်ႈၶႃႈ ၸဝ်ႉလႃႈလႃႈၼႆၶႃႈၵေႃႈၼေႃႈ။ တီႈလၢင်းၶိူဝ်း ၼမ်ႉယိုင်ႈသုင်ဝႆႉ ပေႃးၾူၼ်သိုပ်ႇတူၵ်းထႅင်ႈဢမ်ႇထၢတ်ႇတႄႉၵေႃႈ ၼမ်ႉၸၢင်ႈလႆၶဝ်ႈထူမ်ႈၼႆ ဢၼ်ၼႆႉယင်းပႆႇလႆႈလၢႆဝၼ်းၶႃႈၼႃႇ။ ဝၢႆးဝၼ်းၼႆႉ မိူဝ်ႈၵႆႈၼႆႉ မိူဝ်ႈႁူဝ်ၶမ်ႈၼႆႉၵူၺ်း ၼမ်ႉတဵင်းလူၼ်ႉၾင်ႇယဝ်ႉၼႆၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈ ၼမ်ႉတဵင်းလူၼ်ႉၾင်ႇယဝ်ႉၵေႃႈ လႆၶဝ်ႈဝၢၼ်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ဢူဝ်ႈ ၼမ်ႉမႃးႁႅင်း မႃးႁႅင်း မႃးဝႆးမႃး ၼမ်ႉၵေႃႈၸဵဝ်းၶႃႈၼႃႇ ၶဝ်ႈၶႃႈတူၺ်းၼႆႉၼေႃႈ မၼ်းလၢႆလၢႆတီႈၼႆႉၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢၼ်ၼႆႉၵေႃႈ ၾၢင်ႉၵၼ်ၼမ်ၼမ်ၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၾူၼ်မႃးႁႅင်း ၼမ်ႉၵေႃႈမႃးႁႅင်း ႁဵတ်းၸိူင်ႉၼႆၶႃႈ။ တီႈဢၼ်ၼႆႉဢႃႇ တီႈမိူင်းတူၼ်ၼႆႉ ပီႈၼွင်ႉၶႃႈ ၶလိပ်ႉဝီႇတီႇဢူဝ်ႇ ပီႈၼွင်ႉၶႃႈ မၼ်းၵေႃႈတေႁၼ်မႅၼ်ႈၼေႃႈၶႃႈၼေႃႈ။ တီႈၽူႈတွႆႇႁွၵ်ႈၼႆႉၵေႃႈ လႆႈတၢင်ႇၵႂႃႇမိူဝ်ႈၸဝ်ႉၼႆႉ ဢူဝ်ႈ ၼမ်ႉၼႆႉ ပဵင်းပူၼ်ႉဢႅဝ်ဢႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ပူၼ်ႉဢႅဝ်လႄႈ ဢူဝ်ႈႁူဝ်ႈ ပူၼ်ႉတူၺ်းလေႃႇ မိူၼ်ၸိူင်ႉႁိူၼ်းၼႆႉ ပေႃးဝႃႈဢမ်ႇၸႂ်ႈႁိူၼ်းသွင်ၸၼ်ႉ ဢမ်ႇၸႂ်ႈႁိူၼ်းတိၼ်သုင်ၼႆ ၼမ်ႉၵေႃႈထူမ်ႈမူတ်းၶႃႈ။ သဵၼ်ႈတၢင်းသၢႆတၢင်းၵေႃႈၵွႆၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈဢၼ်တေဢွၵ်ႇတၢင်းၼႆၵေႃႈ ၾၢင်ႉတူၺ်းပႃးသဵၼ်ႈတၢင်းၶႃႈၼေႃႈ။ လၢႆတီႈလၢႆတၢင်း သဵၼ်ႈတၢင်းၼႆႉ မၼ်းၶၢတ်ႇမၼ်းၵွႆ မၢင်တီႈၵေႃႈ ၼမ်ႉထူမ်ႈဝႆႉႁႅင်း ႁဵတ်းၸိူင်ႉၼႆၶႃႈၼႆႉၼႃႇ။ ၼၼ်ႉၼေႃႈၶႃႈ ပေႃးဝႃႈမႃးတူၺ်းတီႈၼႂ်းမိူင်းထႆး ၸွမ်းလႅၼ်လိၼ်မိူင်းထႆးတွၼ်ႈၼိူဝ်ၼႆႉ ၾၢႆႇၾိင်ႈၾႃႉရႃႇသီႇၶဝ် ပိူၼ်ႈၵေႃႈဢဝ်မႃးပၼ်ၾၢင်ႉၶႃႈၼေႃႈ ဝႃႈဝူင်ႈဝၢင်းၼႆႉ တေမီးၾူၼ်တူၵ်းၼႆၶႃႈၼေႃႈ ႁႂ်ႈၾၢင်ႉသတိပႃးၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းၼမ်ႉထူမ်ႈၶႃႈၼေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးတူၺ်းထႅင်ႈၼႆႉ ႁဝ်းၵႂႃႇတူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈ ယဝ်ႉၵေႃႈတၢင်းပဵၼ်ပေႃႇမႂ်ႇၵေႃႈမႃးထႅင်ႈယဝ်ႉၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ လေႃးၵႃႇၶျိပ်ႉၶွမ်ႇပိဝ်ႇတိူဝ်ႇ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈဢမေႇရိၵၢၼ်ႇဢမ်ႇပွႆႇၽႃႈထႆႇဝၢၼ်ႇၼႆၶႃႈ။ သိုဝ်ႇၶၢဝ်ႇ CNA ႁၢႆးငၢၼ်းဝႃႈ ၵၢၼ်ဢွၵ်ႇၶၢဝ်းတၢင်းၶွင် ၼႅၼ်ႇသီႇ ၽေႇလူဝ်ႇသီႇၼၼ်ႉ ပေႃးဝႃႈတူၺ်းထႅင်ႈၾၢႆႇၼိုင်ႈ ဢၼ်ၵူၼ်းတင်းၼမ်တေၸၢင်ႈတူၺ်းၶၢမ်ႈလႆႈၵေႃႈ ပဵၼ်ၵၢၼ်ႁူပ်ႉထူပ်းၸွမ်း ႁူဝ်ပဝ်ႈၶွမ်ႇပၼီႇ TSMC ၽူႈၶူင်သၢင်ႈဢွၵ်ႇၶျိပ်ႉဢၼ်ယႂ်ႇလိူဝ်သေပိူၼ်ႈ ၼႂ်းလုမ်ႈၾႃႉၼႆႉၼႆၶႃႈ။ ၶျိပ်ႉၼႆႉလႆႈဝႃႈပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်ပဵၼ်ဢဵၼ်ႁႅင်းၶွင်ထႆႇဝၢၼ်ႇၼၼ်ႉၵေႃႈဝႃႈလႆႈယဝ်ႉ။ လွင်ႈဢွၵ်ႇၶၢဝ်းတၢင်းၶွင် ၼႅၼ်ႇသီႇ ၽေႇလူဝ်ႇသီႇ ၵိူတ်ႇၶိုၼ်ႈပဵၼ်မႃး ၽွင်းဢၼ်ဢမေႇရိၵၢၼ်ႇၶတ်းၸႂ်တေႁူၺ်းႁွင်ႉဢဝ် ၶွမ်ႇပၼီႇ TSMC ႁႂ်ႈပၵ်းသဝ်းၼႂ်းမိူင်းဢမေႇရိၵႃႇလႄႈ ၵိုတ်းလိုဝ်ႈၵၢၼ်ႁဵတ်းဢွၵ်ႇၶျိပ်ႉၸၼ်ႉသုင်ၼၼ်ႉ ပၼ်တီႈၶႄႇၼႆဢေႃႈ။ ၶွမ်ႇပၼီႇ TSMC ၶွင်ထႆႇဝၢၼ်ႇၼႆႉ လႆႈဝႃႈပဵၼ်ၽူႈၶူင်သၢင်ႈ ၶျိပ်ႉ ဢၼ်ၶိုတ်းၵၢပ်ႈပၢၼ်လိူဝ်သေပိူၼ်ႈသုတ်းၼႂ်းလုမ်ႈၾႃႉၼႆႉလႄႈ ႁဵတ်းဢွၵ်ႇပၼ် တေလႆႈဝႃႈၸိူင်ႉႁိုဝ် မိူၼ်ၸိူင်ႉဝႃႈဢၼ်ၸႂ်ႉတိုဝ်း မိူၼ်ၼင်ႇ ဢႅပ်ႉပိူဝ်ႇၶႃႈၼေႃႈ ၶွမ်ႇပၼီႇႁဵတ်းဢွၵ်ႇ သင်သင်ၸိူင်ႉၼႆၼႆႉ ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈ ၼႆၸိုင် တေလႆႈဝႃႈပဵၼ်ဢၼ်လမ်ႇလွင်ႈတွၼ်ႈတႃႇၶိူင်ႈၶွင်ၼႂ်းၵၢၼ်ၵွင်ႉသၢၼ် တီႈၶူင်သၢင်ႈၸႂ်ႉတိုဝ်းၶွမ်ႇပိဝ်ႇတႃႇတင်းမူတ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၼႆႉ ထူပ်းႁၼ်လႆႈမိူၼ်ၸိူင်ႉၼင်ႇတီႈၾူၼ်းၶႃႈၼေႃႈ တီႈၶွမ်ႇပိဝ်ႇတႃႇ တီႈလူတ်ႉၵႃး တီႈလူတ်ႉႁူမ်ႈပႃး ၶိူင်ႈၵွင်ႈၵၢင်ႇ ၶိုတ်းၵၢပ်ႈပၢၼ် ႁိူဝ်းမိၼ်လိုပ်ႈလမ်း ၾၢႆႇၵၢၼ်သိုၵ်းၸဵမ်ၵႂႃႇ ၸိူဝ်းၼႆႉၼႆၶႃႈဢေႃႈ။ လွင်ႈလႅၵ်ႈလၢႆႈႁႅင်းဝႆးၶွင်ဢိၼ်ႇထႃႇၼႅတ်ႉ 5G ၼၼ်ႉၼႆၶႃႈၼေႃႈ ပီႈၼွင်ႉၶႃႈ ႁဵတ်းႁႂ်ႈၶိူင်ႈၶွင်ဢီႇလႅၵ်ႉထရေႃးၼိၵ်ႉၸိူဝ်းၼႆႉ ၵွင်ႉသၢၼ်ၵၼ်လႆႈလူၺ်ႈဢိၼ်ႇထႃႇၼႅတ်ႉမႃးယူႇယဝ်ႉၼႆဢေႃႈ။ ယွၼ်ႉလွင်ႈၼႆႉသေ တၢင်းဢမေႇရိၵၢၼ်ႇ မီးလွင်ႈမႆႈၸႂ်မႃး ၸဵမ်မိူဝ်ႈပၢၼ်လူင်ပွင်ၸိုင်ႈၵေႃႉၵဝ်ႇ တေႃႇၼႄႇထရမ်ႉ ဝႃႈ ၶွမ်ႇပၼီႇဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ဢိၼ်ႇထႄးၶႃႈၼေႃႈ ၼၼ်ႉၼႆ ပိုင်ႈဢိင်ၶိူင်ႈၶွင်ၼႂ်းပွတ်းဢေးသျႃးတင်းၼမ် တႃႇတေၶူင်သၢင်ႈၶျိပ်ႉလႆႈႁင်းၵူၺ်းၼၼ်ႉၼႆဢေႃႈ။ ၶွမ်ႇပၼီႇ TSMC လႆႈဝႃႈ ၵုမ်းၵမ်လေႃးၵၢတ်ႇၶွင်လုမ်ႈၾႃႉ ဢဝ်သုၼ်ႇမႅင်ႇၼႂ်းလေႃးၵၢတ်ႇလႆႈထိုင် 53% သေ ပဵၼ်ၶူင်းၵၢၼ်ဢၼ်ႁဵတ်းဢွၵ်ႇၶူမ်ႈမၢႆ တႃႇႁဵတ်းဢွၵ်ႇၶျိပ်ႉထႅင်ႈလၢႆလၢႆၸိုင်ႈမိူင်း ဝႃႈၼႆၶႃႈဢေႃႈ။ ၶွမ်ႇပၼီႇ TSMC ထႆႇဝၢၼ်ႇ လႄႈ သမ်ႇသုင်း ၶွင်ၵူဝ်းရီးယႃးၸၢၼ်းၼၼ်ႉၵူၺ်းၶႃႈ ဢၼ်ၸၢင်ႈႁဵတ်းႁႂ်ႈ သိမ်း တေလႆႈဝႃႈၸိူင်ႉႁိုဝ် ဢၼ်ႁဵတ်းလႆႈလီလိူဝ်သေပိူၼ်ႈၼႂ်းလုမ်ႈၾႃႉၼႆႉၼၼ်ႉၵေႃႈ ပဵၼ်ၶျိပ်ႉဢၼ်ၼႆႉယဝ်ႉၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶိူင်ႈတီႈဢၼ်ပိူၼ်ႈဢဝ်ႁဵတ်းၶွမ်းဝႃႈသင်ဝႃႈၸိူင်ႉၼၼ်ၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၵၢၼ်ၵမ်ႉထႅမ်ထႆႇဝၢၼ်ႇလူၺ်ႈဢမေႇရိၵၢၼ်ႇ မိူဝ်ႈပူၼ်ႉမႃးၼၼ်ႉ ၶိုၼ်ႈယူႇတီႈလွင်ႈၶဵင်ႇတႃႉတေႃႇ ၵၢၼ်ဢုပ်ႉပိူင်ႇၶွမ်ႇမိဝ်ႇၼိတ်ႉၶႄႇ ဢိၵ်ႇတင်းၵၢၼ်ၶဵင်ႈၶႅင်ထႆႇဝၢၼ်ႇ မီးတေႃႇၵၢၼ်ဢုပ်ႉပိူင်ႇၶွင်ၶႄႇၸိူဝ်းၼၼ်ႉ ဝႃႈၸိူင်ႉၼႆၶႃႈ။ မိူဝ်ႈလၢႆပီပူၼ်ႉမႃးၶႃႈၼေႃႈ လွင်ႈလွတ်ႈလႅဝ်းၶွင်ထႆႇဝၢၼ်ႇၼၼ်ႉ လႆႈပဵၼ်ၽွၼ်းလီတၢင်းၵၢၼ်မိူင်း လမ်ႇလွင်ႈတေႃႇဢမေႇရိၵၢၼ်ႇမႃး ဝႃႈၼႆဢေႃႈ။ လၢတ်ႈလႆႈဝႃႈ ယိူင်းမၢႆၶၢဝ်းယၢဝ်းၶွင်ၶႄႇ တႃႇဢုပ်ႉပိူင်ႇထႆႇဝၢၼ်ႇထႅင်ႈပွၵ်ႈၼိုင်ႈၼၼ်ႉ လၢတ်ႈလႆႈဝႃႈ ပူၼ်ႉပဵၼ်ၽွၼ်းလီၶွင်ဢမေႇရိၵၢၼ်ႇ ၼမ်မႃးတိၵ်းတိၵ်းၼႆဢေႃႈ။ ဢမေႇရိၵၢၼ်ႇၶတ်းၸႂ်ၸုင်ဢဝ် TSMC မႃးပဵၼ်ၾၢႆႇဢမေႇရိၵၢၼ်ႇ တႃႇတိူဝ်းဢဵၼ်ႁႅင်းၼႂ်းၵၢၼ်ႁဵတ်းဢွၵ်ႇၶျိပ်ႉၼႂ်းမိူင်း မိူဝ်ႈပီ 2021 လူၺ်ႈမီးၵၢၼ်ၵမ်ႉထႅမ်ၾၢႆႇ ပၢႆႇတႅၼ်ႇသေလႄႈ TSMC ႁၢင်ႈႁႅၼ်းသၢင်ႈၶွမ်ႇပၼီႇ ၼႂ်းၸႄႈမိူင်းဢႃႇရီႇသူဝ်ႇၼႃႇ လူၺ်ႈမီးၵၢၼ်မၵ်းမၼ်ႈဝႃႈ တေယဝ်ႉတူဝ်ႈၼႂ်းပီ 2022 ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းလုမ်ႈၾႃႉၼႆၶႃႈ။ မိူဝ်ႈလဵဝ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶိူင်ႈၶွမ်ႇပိဝ်ႇတႃႇ လွင်ႈဢီႇလႅၵ်ႉထရေႃးၼိၵ်ႉ လွင်ႈသၢႆႇပႃႇ လွင်ႈႁၢင်ႈၸိူဝ်းၼႆႉ လမ်ႇလွင်ႈၼႃႇၼၼ်ႉၶႃႈၼေႃႈ မၼ်းဢဝ်ၸႂ်ႉတိုဝ်းလႆႈလၢႆလၢႆတီႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူၺ်းထႅင်ႈလိုၵ်ႉလိုၵ်ႉၼႆၸိုင် မၼ်းၵေႃႈလီသူၼ်ၸႂ်လႆႈၶႃႈၼႃႇ တီႈဢၼ်ပိူၼ်ႈဢဝ်မႃး ႁဵတ်းၾူၼ်း ႁဵတ်းၶွမ်ႇပိဝ်ႇတႃႇ ႁဵတ်းဢႃႇႁၢၼ်ၸိူဝ်းၼႆႉၼႆႉ ပိူၼ်ႈဢဝ်တီႈလႂ်မႃး တီႈမိူင်းလႂ်ၼမ်လိူဝ်သေပိူၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၼႆၶႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈဢၢၼ်ႇထႅင်ႈၼမ်လိူဝ်ၼႆၵေႃႈ ၶဝ်ႈဢၢၼ်ႇလႆႈတီႈဝႅပ်ႉသၢႆႉၶႃႈၼႃႇ ယွၼ်ႉဝႃႈ တေမီးၶေႃႈမုၼ်းထႅင်ႈတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈမိူင်းၶႄႇၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ထႅင်ႈယဝ်ႉၼႆၶႃႈဢေႃႈ။ တၢင်းပဵၼ်ပေႃႇမႂ်ႇၶႃႈ ၽူႈၶူၼ်ႉၶႂႃႉထူပ်းႁၼ်ၸိူဝ်ႉမႅင်းမႂ်ႇထႅင်ႈယဝ်ႉ တီႈၼႂ်းမိူင်းၶႄႇ တိတ်းၸပ်းယဝ်ႉ 35 ၵေႃႉၼႆၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2022 ၶႃႈၼေႃႈ သိုဝ်ႇၶၢဝ်ႇၼွၵ်ႈမိူင်းႁၢႆးငၢၼ်းဝႃႈ ထူပ်းႁၼ်ၸိူဝ်ႉမႅင်းမႂ်ႇ ပွၵ်ႈဢွၼ်တၢင်းသုတ်း တီႈၼႂ်းမိူင်းၶႄႇ လႄႈ ထူပ်းႁၼ်တီႈၼႂ်းၸႄႈမိူင်း သျၢၼ်းတူင်းၶႃႈၼေႃႈ သျၢၼ်းတူင်း လႄႈ ၸႄႈမိူင်းႁိူဝ်ႇၼၢၼ်ႇ ပွတ်းၸဵင်ႇႁွင်ႇဝၼ်းဢွၵ်ႇ ၼႂ်းမိူင်းၶႄႇ ၸဵမ်မိူဝ်ႈႁၢင်ပီ 2018 ၵူၺ်းၵႃႈဝႃႈ ၽူႈၶူၼ်ႉၶႂႃႉၶဝ် ယင်းတိုၵ်ႉဢွၵ်ႇမႃးပိုတ်ႇလၢတ်ႈၼႄ မိူဝ်ႈဝူင်ႈပူၼ်ႉမႃးၼၼ်ႉၵူၺ်း။ ၾၢႆႇၶူၼ်ႉၶႂႃႉၶဝ်ၵေႃႈ လႆႈၸွမ်းထတ်းသၢင်တူၺ်း လွင်ႈၸိူဝ်ႉမႅင်း ဢၼ်ၼႆႉၶႃႈၼေႃႈ ဢၼ် LAYV ၼႆႉသေလႄႈ ပဵၼ်ၸိူဝ်ႉမႅင်းၼႂ်းၸုမ်းလဵဝ်ၵၼ်တင်း ၼီႇပႃႇ ၼႆၸိူဝ်းၼႆႉၼႆၶႃႈ။ ဢေႃႈ ဝၢႆးသေထူပ်းႁၼ်ၵူၼ်းတိတ်းၸပ်း 35 ၵေႃႉယဝ်ႉ လၢမ်းၶၢတ်ႈဝႃႈ တၢင်းပဵၼ်ၼႆႉ လုၵ်ႉမႃးတီႈၼူသေ ၽႄႈလၢမ်း ၵူၺ်းၵႃႈဝႃႈ ယၢမ်းလဵဝ် ၸိူဝ်ႉမႅင်းၼႆႉ ၽႄႈလၢမ်းလႆႈတီႈၵူၼ်းၼင်ႇၵၼ်ယူႇႁိုဝ် ဢၼ်ဝႃႈၼၼ်ႉ ယင်းဢမ်ႇပႆႇလႆႈမီး သၢၵ်ႈသေႇလၵ်းထၢၼ်မၼ်းၼႆဢေႃႈ။ ၸိူဝ်ႉမႅင်းဢၼ်ၼႆႉၶႃႈၼႃႇ လႄႇဝီႇၼႆႉၶႃႈယဝ်ႉၼေႃႈ ပေႃးဢွၵ်ႇသဵင်ၽိတ်းဢွၵ်ႇၶႂၢမ်းၵၼ်ဢိတ်းၼိုင်ႈၶႃႈ LAY ယဝ်ႉၵေႃႈ V ၼႆႉၶႃႈ ထူပ်းႁၼ်လႆႈတီႈၼူ ထူပ်းႁၼ်လူၺ်ႈၽူႈၶူၼ်ႉၶႂႃႉမိူင်းၶႄႇ သိင်ႇၵပူဝ်ႇ ဢေႃႉသတြေးလီးယႃးလႄႈ လႆႈပိုတ်ႇလၢတ်ႈၼႄဝႃႈ ၵူၼ်းဢၼ်တိတ်းၸပ်းတၢင်းပဵၼ်ၼႆႉ မီးလူမ်းၼၢဝ်ၶိုၼ်ႈ ယွၼ်ႉမီးပိုၼ်းတူဝ်လဵၼ်ႈၸွမ်းသတ်း မိူဝ်ႈပူၼ်ႉမႃးၼၼ်ႉလႄႈ ၵမ်ႈၼမ်ၵေႃႈပဵၼ် ၸဝ်ႈႁႆႈၸဝ်ႈၼႃးသေ ၵူၼ်းတိတ်းၸပ်းၸိူဝ်ႉမႅင်းၼႆႉ တေမီးၽၢင်ႁၢင်ႈ ႁိူဝ်ႉဢူၼ်ႈဢႆ ဢမ်ႇၶႂ်ႈၵိၼ်ၶႂ်ႈယႅမ်ႉ ႁူဝ်ၶႆႈႁူဝ်မဝ်း လိူဝ်သေၼၼ်ႉ ယင်းႁဵတ်းႁႂ်ႈ လွင်ႈႁဵတ်းၵၢၼ်ၶွင်သႄႇလ်မဵတ်ႉလိူတ်ႈ ၵႂႃႇလႆႈဢမ်ႇပုင်ႇမၢၼ်ႇ မီးလွင်ႈပၼ်ၾၢင်ႉထိုင်လွင်ႈ လူႉသုမ်းတပ်းလႄႈတၢႆ ၸိူဝ်းၼႆႉမႃးလူးၵွၼ်ႇၼႆၶႃႈဢေႃႈ။ ပႄႉသမ်ႉဝႃႈ ၾၢႆႇၽူႈၶူၼ်ႉၶႂႃႉၶဝ် ဢမ်ႇမီးလၵ်းထၢၼ်ယိုၼ်ယၼ်လၢတ်ႈလႆႈဝႃႈ ၵူၼ်းတိတ်းၸပ်းတၢင်းပဵၼ် ၸုမ်းၼႆႉၼၼ်ႉ တေၽႄႈလၢမ်းလႆႈလူၺ်ႈ တိူဝ်ႉၼိူဝ်ႉတိူဝ်ႉၼင် ယူႇၸမ်ၵူၼ်းတိတ်းၸပ်းၸိူဝ်ႉမႅင်းယူႇႁိုဝ် ဢၼ်ဝႃႈၼၼ်ႉ ယင်းဢမ်ႇမီးပိုၼ်းတူဝ်ဢၼ်ယၢမ်ႈတိတ်းၸပ်းမႃးဢွၼ်တၢင်း။ ၵူၺ်းၵႃႈဝႃႈ ဢၼ်တိတ်းၸပ်းတီႈၵူၼ်းတေႃႇၵူၼ်းၼၼ်ႉ တေၸၢင်ႈမီးတိုဝ်ႉတၢင်းၵိူတ်ႇၶိုၼ်ႈပဵၼ်မႃးလႆႈယူႇ။ မၢင်ပွၵ်ႈမၢင်လႂ်လႄႈ ႁွင်ႈၵၢၼ်ၾၢႆႇပၢႆးယူႇလီ ၶွင်ထႆႇဝၢၼ်ႇၼၼ်ႉၵေႃႈ ယင်းတိုၵ်ႉပႂ်ႉတူၺ်းၸွမ်း ငဝ်းလၢႆးၶိုတ်းၶိုတ်းၸမ်ၸမ်ယူႇၼႆဢေႃႈ။ ၸွမ်းၼင်ႇၵၢၼ်ၶူၼ်ႉၶႂႃႉၸိူဝ်ႉမႅင်းၼၼ်ႉၶႃႈၼႃႇ ထူပ်းႁၼ်ၼႂ်းၼူ 127 ၶႃႈ။ လႆႈၶၢတ်ႈလၢမ်းတူၺ်းဝႃႈ ၼူတေၸၢင်ႈပဵၼ်တီႈၽႄႈၸိူဝ်ႉမႅင်း လူၺ်ႈသၽႃႇဝလႄႈ ပဵၼ်တီႈၽႄႈလၢမ်းၸိူဝ်ႉမႅင်း လႄႇဝီႇၼႆႉယူႇ။ ၵူၺ်းၵႃႈဝႃႈ ယင်းထူပ်းႁၼ်ၸိူဝ်ႉမႅင်းၼႆႉထႅင်ႈ ၼႂ်းမႃ ဢေႃႈ ၼႂ်းမႃ 5% လႄႈ ၼႂ်းပႄႉ 2% ၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈလီၶႃႈ တေႃႇထိုင်ယၢမ်းလဵဝ်ၼႆႉ ယင်းဢမ်ႇပႆႇမီးၵူၼ်းလူႉသဵင်ႈ ယွၼ်ႉၸိူဝ်ႉမႅင်းဢၼ်ၼႆႉၶႃႈ။ ၽူႈလူင်ႉလႅၼ်ႇၶဝ်ၵေႃႈ ပၼ်ၾၢင်ႉဝႃႈ ယႃႇပေတူၵ်းၸႂ်ၼႆယူႇ။ ၵူၺ်းၵႃႈဝႃႈ ထုၵ်ႇလီၾၢင်ႉဝႆႉယူႇ ယွၼ်ႉတၢင်းပဵၼ်ဢၼ်ယူႇၸွမ်းသၽႃႇဝ တင်းၼမ်ၼၼ်ႉၼႆ တေၸၢင်ႈယူႇၼႂ်းငဝ်းလၢႆးဢၼ်ၶၢတ်ႈလၢမ်းဢမ်ႇလႆႈ မိူဝ်ႈတိတ်းၸပ်းတီႈၵူၼ်းမႃးယဝ်ႉၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈၼေႃႈ။ ၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈလဵဝ်ၼႆႉ တၢင်းပဵၼ်ၶူဝ်ႇဝိတ်ႉ-19 ၵေႃႈ ယင်းဢမ်ႇပႆႇႁၢႆတႄႉတႄႉၶႃႈၼႃႇ ယင်းတိုၵ်ႉမီးၵူၼ်းတိတ်းၸပ်းယူႇ ႁဵတ်းၸိူင်ႉၼႆၼေႃႈ။ တၢင်းပဵၼ်မၢၵ်ႇလႅင်းလိင်းၼႆႉၵေႃႈ ၽႄႈဝႆႉယူႇၼႆ ဢၼ်ၼႆႉၵေႃႈ ယင်းဢမ်ႇပႆႇႁၢႆၼႆ တၢင်းပဵၼ်ဢၼ်ၼႆႉၵေႃႈ မီးၶၢဝ်ႇငၢဝ်းတၢင်းပဵၼ်ပေႃႇမႂ်ႇဢွၵ်ႇမႃးထႅင်ႈယဝ်ႉ ႁဵတ်းၼႆၼေႃႈ။ ဢေႃႈ ၸမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈၼႃႇ မိူင်းၵၢင်မိူင်းၵူၼ်းၼႆႉၶႃႈၼေႃႈ တၢင်းပဵၼ်ၵေႃႈလိူင်ႇၼမ်မႃး ၽေးသၽႃႇဝၵေႃႈႁၢဝ်ႈႁႅင်းမႃး ပၢင်တိုၵ်းၵေႃႈၼမ်မႃး လွင်ႈၵၢၼ်မိူင်းၵေႃႈသုၵ်ႉသၵ်ႉမႃးၼႆၶႃႈ။ ဢေႃႈၶႃႈ ပေႃးလၢတ်ႈၸိူင်ႉၼႆၵေႃႈ မႃးပီႈၼွင်ႉၶႃႈ တေၼွၼ်းလပ်းဝႃႈ ဢေႃႈ သုၵ်ႉၸႂ်ၼႃႇယဝ်ႉ သုၵ်ႉၸႂ်ၼႃႇယဝ်ႉႁေ မိူင်းၵၢင်မိူင်းၵူၼ်း ၽွင်းယၢမ်းလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၶႃႈ ၶႂ်ႈပၼ်ႁႅင်းတႄႉၵေႃႈ ယႃႇဝူၼ်ႉၼမ်ၶႃႈၼေႃႈ။ ဢၼ်တင်းပိူၼ်ႈတင်းႁဝ်းၶႃႈၼေႃႈ မိူင်းၵူၼ်းၼႆႉ ဢမ်ႇၸႂ်ႈဝႃႈမီးႁဝ်းၵူၺ်းၶႃႈ ပိူၼ်ႈၵေႃႈမီးၼႆၶႃႈၼေႃႈ တင်းပိူၼ်ႈတင်းႁဝ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်မိူဝ်ႈလဵဝ်ၼႆႉၶႃႈၼႃႇ ၵၢၼ်ဝၢၼ်ႈၵၢၼ်မိူင်းမၼ်းသုၵ်ႉသၵ်ႉမႃးၸိူင်ႉႁိုဝ်ၼႆ ပေႃးဝႃႈႁဝ်းၶႃႈတူၺ်း ၼႂ်းၶၢဝ်ႇငၢဝ်း ႁဝ်းၶႃႈတေႁၼ်ၶႃႈၼေႃႈ မၼ်းမီးလွင်ႈၶဵင်ႈၶႅင်ၵၼ် မိူၼ်ၸိူင်ႉၼင်ႇ ရတ်ႉသျႃးလႄႈတင်းယူႇၶရဵၼ်းၼႆႉၵေႃႈ ပဵၼ်ပၢင်တိုၵ်းၵၼ်ၶႃႈၼေႃႈ ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 5 လိူၼ်ပၢႆယူႇၼႆႉ တင်ႈတႄႇလိူၼ်ထူၼ်ႈထီႉ 2 ဢႃႇ တေႃႇထိုင်မိူဝ်ႈလဵဝ်ၼႆႉ ပၢင်တိုၵ်းၵေႃႈ ပႆႇယဝ်ႉၶႃႈ ပႆႇယဝ်ႉပႆႇဝၢႆးႁႅဝ်ၵေႃႈ တိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇၼႆႉ ၵူၼ်းမိူင်းၼႆႉ ဢၼ်လႆႈလူႉသဵင်ႈၵႂႃႇၼႆႉ ဢူဝ်ႈ မီးတင်းၼမ်ၶႃႈ ဢၼ်လႆႈပၢႆႈဢွၵ်ႇၼွၵ်ႈမိူင်းၵေႃႈ ၼပ်ႉဢၼ်ႁူဝ်လၢၼ်ႉၼႃႇ ပီႈၼွင်ႉႁဝ်း။ ဢေႃႈ ၽႂ်လႂ်ၵေႃႈ ဢမ်ႇမုင်ႈမွင်းၶႃႈၼႃႇ ဢမ်ႇမုင်ႈမွင်း ဢမ်ႇၾၼ်ဝႃႈ တေပဵၼ်ႁဵတ်းၼႆႁဵတ်းၼႆ ၵူၺ်းၵႃႈမၼ်းၵေႃႈ ပဵၼ်ၵႂႃႇၶႃႈၼေႃႈ။ ႁႅဝ်လႄႈ မိူဝ်ႈလဵဝ်ၼႆႉ ဢၼ်ၶႄႇထႆႇဝၢၼ်ႇၵေႃႈ မီးလွင်ႈၶဵင်ႈၶႅင်ၵၼ် ငဝ်းလၢႆးတေပဵၼ်ႁိုဝ်မႃးၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ဢၼ်ယင်းၵေႃႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၶႃႈၼေႃႈ ၵေႃႈသုၵ်ႉသၵ်ႉ ပၢႆးမၢၵ်ႈမီးၵေႃႈ တူၵ်းႁႅင်းဢႃႇ ၼႂ်းပီ 2022 ၼႆႉၼေႃႈ ၶၼ်ငိုၼ်းၵေႃႈတူၵ်းၶႃႈ ဢၼ်တူၵ်းႁႅင်းဢႃႇ ၶၼ်ငိုၼ်းမိူင်းႁဝ်း ၶၼ်ငိုၼ်းမိူင်းႁဝ်းၼႆႉ တူၵ်းႁႅင်းတႄႉၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ မိူဝ်ႈၸဝ်ႉၼႆႉ ၶႃႈတူၺ်း 100,000 ပျႃးၼႆႉ လႅၵ်ႈလႆႈငိုၼ်းထႆး 1,400 ပၢႆၵူၺ်းၶႃႈၼႃႇ။ ႁဝ်းမႃးတူၺ်းၼႂ်းၶၼ်ငိုၼ်းၵူႇၵိူၼ်ႇ ၵူႇၵိူၼ်ႇၵေႃႈ ၼႄဝႆႉဝႃႈ 1,600 ပၢႆၵူၺ်းယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလႅၵ်ႈတီႈၼႂ်းပိုၼ်ႉတီႈၼႆႉတႄႉၵေႃႈ မၼ်းၵေႃႈတေပဵၼ်မွၵ်ႈ 1,400 ပၢႆ 1,500 ႁဵတ်းၼႆၵူၺ်း။ မၼ်းၵေႃႈယူႇတီႈပိုၼ်ႉတီႈဢၼ်ပီႈၼွင်ႉၶႃႈယူႇ ယဝ်ႉၵေႃႈၵူၼ်းတီႈဢၼ်ပီႈၼွင်ႉၶႃႈ ၵႂႃႇလႅၵ်ႈၼၼ်ႉၸွမ်းၼႆၶႃႈဢေႃႈ။ ငဝ်းလၢႆးၵေႃႈပဵၼ်ဝႆႉႁဵတ်းၼႆၶႃႈ။ ငဝ်းလၢႆးလွင်ႈၵၢၼ်ပၢႆးမၢၵ်ႈမီးၵေႃႈတူၵ်းႁႅင်းၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵၢၼ်မိူၼ်ၸိူင်ႉဝႃႈ ငိုၼ်းၶဝ်ႈၼႆႉလူတ်းယွမ်း ငိုၼ်းဢွၵ်ႇသမ်ႉၼမ် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးႁဵတ်းဝၼ်းဝၼ်းၶႃႈၼေႃႈ ႁဝ်းၶႃႈတေမႃးထွမ်ႇဢေႃႈ ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈၶႃႈၼေႃႈ။ ႁဝ်းၶႃႈယၢမ်ႈဢဝ်မႃးၾၢင်ႉပၼ်ၵၼ်ပွၵ်ႈၼိုင်ႈဝႃႈ ႁဝ်းၶႃႈထုၵ်ႇလီလႆႈၾၢင်ႉၸိူင်ႉႁိုဝ် ၽွင်းယၢမ်းမိူဝ်ႈလဵဝ်ၼႆႉၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ တေမီးၵၢၼ်မီးငၢၼ်း မၢင်ၵေႃႉၵေႃႈ ဢမ်ႇမီးၵၢၼ်မီးငၢၼ်း ႁဵတ်းၸိူင်ႉၼႆၼႃႇၼေႃႈ။ ၶႃႈတေလႆႈသတိၸိူင်ႉႁိုဝ်ၼႆ ပေႃးမႃးတူၺ်းမိူဝ်ႈလဵဝ်ၼႆႉ ငဝ်းလၢႆးပၢႆးမၢၵ်ႈမီးမၼ်းၵေႃႈ ဢမ်ႇပႆႇလီ ႁဵတ်းၼႆၼၼ်ႉၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဢဝ်တၢင်းပဵၼ်ႁႄတၢင်းၼိုင်ႈႁႄ ႁဵတ်းၸိူင်ႉၼႆ။ ဢေႃႈၶႃႈ ၵေႃႈၸိူင်ႉႁိုဝ်ၵေႃႈလီ ယႃႇဝူၼ်ႉၼမ်ၶႃႈၼေႃႈ။ ၵေႃႈပေႃးဝႃႈႁဝ်းၶႃႈ ၼိုင်ႈၼႆႉၶႃႈၼႃႇ ႁဝ်းၶႃႈမီးတၢင်းၶတ်းၸႂ်၊ သွင် ယိူၼ်ႉၵၼ်ႈ၊ သၢမ် ႁဝ်းၶႃႈတေႃႇသူႈ ဢမ်ႇယွမ်းၵၢၼ်ႉၼႆၸိုင် ၸၢတ်ႈပၢၼ်ႁဝ်းၶႃႈၼႆႉ ဢမ်ႇဝႃႈႁဝ်းၶႃႈတေႁူပ်ႉထူပ်းၺႃးလွင်ႈယၢပ်ႇတၢၼ်ႇႁိုဝ်ၵေႃႈ ႁဝ်းၶႃႈတိုၼ်းတေတေႃႇသူႈပူၼ်ႉမၼ်းၵႂႃႇလႆႈယူႇ ဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈၼေႃႈ။ ၶႂ်ႈၽိူမ်ႉထႅမ်ၶေႃႈမုၼ်းႁႃႉ ပၼ်တၢင်းႁၼ်ထိုင်ၼႆၵေႃႈ တႅမ်ႈမႃးပၼ်လႆႈၶႃႈ တီႈၼႂ်းၶွမ်းမႅၼ်ႉႁဝ်းၼႆႉၼေႃႈ။ ယိၼ်းၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈ။